မႂ်ႇသုင်ၶႃႈ ပီႈၼွင်ႉတင်းသဵင်ႈ မႂ်ႇသုင်ၶႃႈ။ ႁဝ်းၵႂႃႇသူးတွင်းသၵ်ႉၵႃႇ ၽြႃးပဵၼ်ၸဝ်ႈ ၸွမ်းၵၼ်ၵမ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ၵႃႈၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၸဝ်ႈၶႃႈ ဢွၼ်သူင်ႇၼႄတၢင်းႁဝ်းၶႃႈလႄႈ ႁဝ်းၶႃႈပီႈၼွင်ႉ လႆႈမႃးႁူပ်ႉထူပ်းၵၼ် ၵႃႈၼႂ်းဢွၼ်ႊလၢႆႊသေလႄႈ လႆႈမႃးသူႇၵၼ် လုမ်းၵၼ် တုမ်ၵၼ်သေလႄႈ လႆႈမႃးသူးတွင်းၸွမ်းၵၼ် လႆႈမႃးႁဵတ်းဝတ်ႉၶူဝ်းၵႂႃႇ ယွင်ႈယေႃးၸွမ်းၵၼ် ဢမ်ႇၵႃး လႆႈမႃးလႄႇၽဵၼ်ႇသွၼ်ဢဝ် ၼုၵ်ႈၵဝတ်ႉတေႃႇၸဝ်ႈႁဝ်းၶႃႈၵေႃႈ ၵျေးၸူးၸဝ်ႈႁဝ်းၶႃႈ ယႂ်ႇၼႃႇတႄႉၶႃႈ။ ဢူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၶႅၼ်းတေႃႈႁႂ်ႈ ဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ပၼ်ပိၵ်ႉသိၵ်ႉၵႃႈၼိူဝ်ႁဝ်းၶႃႈၵူႈၵေႃႉ ၽုၺ်ႇဢွၵ်ႇၼႄပျႃး ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ ႁႂ်ႈႁဝ်းၶႃႈလႆႈႁူႉထွမ်ႇပွင်ႇလႅင်း ဢမ်ႇၵႃး ၼင်ႇႁိုဝ်ႁဝ်းၶႃႈတေလႆႈဢသၢၵ်ႈလိပ်းၸွမ်းၼင်ႇ ၼုၵ်ႈၵပၢတ်ႈၸဝ်ႈႁဝ်းၶႃႈလႆႈၼၼ်ႉ ၶႅၼ်းတေႃႈမႃးၸႃၸွႆႈထႅမ်သေၵမ်းၶႃႈ။ ႁဝ်းၶႃႈသၵ်ႉၵၢပ်ႈဢၢပ်ႈဝၢင်းၶဵင်ႇၼႃႇလီၵႃႈၼႂ်းမိုဝ်းၸဝ်ႈႁဝ်းၶႃႈ ဢိင်သွၼ်ပိုင်ႈ မႁႃႇၼႃႇမမျၢတ်ႈၸဝ်ႈယေႇသု သူႇလဵဝ်ပႃးလဵဝ်ဝႆႉၶႃႈ။ ဢႃႇမဵၼ်ႇ။ ၼႆႉၵေႃႈ လဵၼ်ႈမႃးၵၼ်ၼၼ်ႉၼႆႉ။ လႆႈႁၼ်ယူႇၶႃႈယူႇၼေႃႈ။ လႆႈႁၼ်ယူႇၶႃႈ သြႃႇတေႃႇ။ ဢေႃႈၶႃႈ ယိၼ်းလီၶႃႈ ပေႃးၼႆ မိူဝ်ႈၼႆႉ ဢၼ်ႁဝ်းၶႃႈတေလႆႈလဵပ်ႈႁဵၼ်းၼၼ်ႉ ပဵၼ်လွင်ႈဢၼ်ဝႃႈ တၢင်းလူႇဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ တၢင်းလူႇဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ ႁဝ်းၶႃႈယႃႇမေႃလူႇတၢၼ်းၽြႃးပဵၼ်ၸဝ်ႈတႄႉတႄႉၶႃႈၼေႃႈ။ ႁဝ်းၶႃႈယႃႇမေႃႁဵတ်းတၢင်းလူႇၶႃႈ။ တၢင်းလူႇဢၼ်ႁဝ်းၶႃႈပၼ်ၽြႃးပဵၼ်ၸဝ်ႈၼၼ်ႉၼေႃႈ ၸွင်ႇထုၵ်ႇၸႂ်ၽြႃးပဵၼ်ၸဝ်ႈႁိုဝ် ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈႁိုဝ်ၼေႃႈ။ ၸွင်ႇၽြႃးပဵၼ်ၸဝ်ႈႁပ်ႉဢဝ်ႁိုဝ် ဢမ်ႇႁပ်ႉဢဝ်ႁိုဝ် ဢၼ်ဝႃႈၼၼ်ႉ မၼ်းဢယေးယႂ်ႇတႄႉၶႃႈ ပီႈၼွင်ႉၶဝ်ၼေႃႈ။ မၢင်ပွၵ်ႈ ပေႃးႁဝ်းၶႃႈလူႇဝႃႈသေတႃႉၵေႃႈ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢမ်ႇႁပ်ႉ ဢမ်ႇဢဝ် ၼႆၵေႃႈမီးၶႃႈ ပီႈၼွင်ႉၶဝ်။ တၢင်းလူႇမၢင်ဢၼ်ၵေႃႈ ပဵၵ်ႉသမ်ႉဝႃႈ ႁဝ်းၶႃႈမီးဢိတ်းဢိတ်းဢွၼ်ႇဢွၼ်ႇၼေႃႈ လဵၵ်ႉလဵၵ်ႉလွႆးလွႆး ဢမ်ႇမီးၵႃႈၶၼ်တၢၼ်ႇၽူဝ်းသေတႃႉၵေႃႈ မိူဝ်ႈႁဝ်းၶႃႈလူႇပၼ်ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈႁပ်ႉဢဝ်ၼေႃႈ ထုၵ်ႇၸႂ်ၽြႃးပဵၼ်ၸဝ်ႈ ၼႆၵေႃႈမီးၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်းတူၺ်းၼေႃႈ တၢင်းလူႇဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈၼၼ်ႉ ပဵၼ်တၢင်းလူႇၸိူင်ႉႁိုဝ် တေလႆႈလူႇၼမ်ၵႃႈႁိုဝ် ၽြႃးပဵၼ်ၸဝ်ႈ တိုၼ်းတေထုၵ်ႇၸႂ်မၼ်းၸဝ်ႈ တေလႆႈဢဝ်တၢင်းလူႇမဵဝ်းလႂ်လူႇ ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈလဵပ်ႈႁဵၼ်းၶႃႈ ၼုၵ်ႈၵပၢတ်ႈၸဝ်ႈ တေလၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ တၢင်းလူႇဢၼ်ႁဝ်းၶႃႈတေလႆႈလူႇၼၼ်ႉ ဢမ်ႇၸႂ်ႈငိုၼ်းၶမ်းလၢႆလၢႆၵူၺ်းၶႃႈၼႃႈ ပီႈၼွင်ႉၶဝ်။ ဢမ်ႇၸႂ်ႈငိုၼ်းလူႇလၢႆလၢႆၶႃႈ။ တၢင်းလူႇဢၼ်ၼၼ်ႉ မီးလၢႆၸိူဝ်ႉလၢႆမဵဝ်းၶႃႈ ပီႈၼွင်ႉၶဝ်ၼေႃႈ။ ၼေႃႈ ၶဝ်ႈၼမ်ႉတၢင်းၵိၼ်ၵေႃႈ လူႇလႆႈၶႃႈၼေႃႈ၊ ၶဝ်ႈလုင်းတၢင်းမႆႈၵေႃႈ လူႇလႆႈၶႃႈ။ ၵွပ်ႈပိူဝ်ႈၼႆ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်း တၢင်းလူႇဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ ပဵၼ်ဢီသင်ဢႃႈၼေႃႈ။ ဢွၼ်ၼၵ်းသုတ်း ပေႃးႁဝ်းၶႃႈၽတ်းၼႂ်းသမ်ႇမႃႇၵျၢမ်းလိၵ်ႈၼေႃႈ ၼႂ်းသမ်ႇမႃႇၵျၢမ်းလိၵ်ႈ ၼႂ်းပပ်ႉတြႃး ၽြႃးပဵၼ်ၸဝ်ႈ ႁဝ်းၶႃႈတေလႆႈႁၼ် တၢင်းလူႇဢွၼ်တၢင်းသုတ်းပိူၼ်ႈ မီးၵႃႈတီႈလႂ် တေလႆႈႁၼ် မိူဝ်ႈၸႃႉၵမ်ႇၽႃႇ တႄႇၸႃႉပဵၼ်ၼၼ်ႉ ၵမ်းလဵဝ်ၶႃႈယဝ်ႉ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းငဝ်ႈၵမ်ႇၽႃႇ မၢႆ 4 ၶေႃႈ 4 ၼၼ်ႉၶႃႈ ႁဝ်းၵေႃႈတေလႆႈႁၼ် တၢင်းလူႇ ဢၼ်ၵူၼ်းလႆႈလူႇပၼ်ၽြႃးပဵၼ်ၸဝ်ႈ ဢွၼ်တၢင်းသုတ်းပိူၼ်ႈၶႃႈ။ ၼႆႉပဵၼ်ဢွၼ်တၢင်းသုတ်းပိူၼ်ႈၶႃႈယဝ်ႉ။ ဢႃႇပေႇလၵေႃႈ ဢဝ်တူဝ်ဢၼ်ၵိူတ်ႇလဵင်ႉဢွၼ်တၢင်းပိူၼ်ႈ ၼႂ်းၽုင်သူဝ်းမၼ်းၸဝ်ႈၼၼ်ႉ ၼႂ်းၽုင်သူဝ်းမၼ်းၼၼ်ႉ ၵမ်ႈၽွင်ႈ ဢိၵ်ႇတင်းၵွၼ်ႈၶႆၵွၼ်ႈမၼ်းသူဝ်းၼၼ်ႉမႃးဢေႃႈ။ ထႃႇဝရႃႉၽြႃး ထုၵ်ႇၸႂ်ၸိူၵ်ႈၸႂ် ဢႃႇပေႇလ တင်းတၢင်းပုၵ်ႈၸေႃႇမၼ်းဢေႃႈ ၼႆၶႃႈ ပီႈၼွင်ႉၶဝ်ၼေႃႈ။ ဢၼ်ၼႆႉ ႁဝ်းၶႃႈလႆႈႁၼ် ဢႃႇပေႇလ မၼ်းဢဝ်တၢင်းလူႇမႃးလူႇပၼ်ၽြႃးပဵၼ်ၸဝ်ႈ။ တၢင်းလူႇမၼ်းၼၼ်ႉ ပဵၼ်ဢီသင်ၶႃႈ။ ပဵၼ်ၼေႃႈ တူဝ်ဢၼ်ၵိူတ်ႇလဵင်ႉဢွၼ်တၢင်းပိူၼ်ႈၶႃႈဝႃႈၼေႃႈ ၼႂ်းၽုင်သူဝ်းမၼ်းၶႃႈ။ ဢဝ်သူဝ်းဢၼ်ၵိူတ်ႇဢွၼ်တၢင်းပိူၼ်ႈၼၼ်ႉၶႃႈ ဢဝ်ၼၼ်ႉမႃးလူႇပၼ်ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈ ထုၵ်ႇၸႂ်ၸိူၵ်ႈၸႂ် ဢႃႇပေႇလ တင်းတၢင်းပုၵ်ႈၸေႃႇမၼ်းဢေႃႈ ၼႆၶႃႈ။ တူၺ်းၶႃႈ ပီႈၼွင်ႉၶဝ် ႁဝ်းၶႃႈႁူႉၵေႃႈ ဢႃႇပေႇလ တင်းၵႃႇဢိၼ ၸႂ်ႈၶႃႈ။ ၽြႃးပဵၼ်ၸဝ်ႈ ထုၵ်ႇၸႂ်တၢင်းလူႇဢႃႇပေႇလၼေႃႈ။ ၵွပ်ႈပိူဝ်ႈၼႆလႄႈ မၼ်းၸဝ်ႈႁပ်ႉဢဝ်တၢင်းလူႇဢႃႇပေႇလလႄႈ တင်းတၢင်းပုၵ်ႈၸေႃႇမၼ်း ႁဝ်းၶႃႈလႆႈႁၼ်ၸိူင်ႉၼၼ်။ ၵွပ်ႈပိူဝ်ႈၼႆလႄႈ တၢင်းဢၼ်ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈၵေႃႈမီးဢေႃႈ။ မိူၼ်ၸိူင်ႉၼင်ႇဝႃႈ ၵႃႇဢိၼ တၢင်းလူႇမၼ်းၼၼ်ႉ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈ။ ဢႃႇပေႇလ တၢင်းလူႇမၼ်းသမ်ႉ ထုၵ်ႇၸႂ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဝႃႈ တၢင်းလူႇႁဝ်းၶႃႈၼႆႉၵေႃႈ မၢင်ၸိူဝ်ႉမၢင်မဵဝ်းၼႆႉ တေပဵၼ်တၢင်းဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ၊ မၢင်ၸိူဝ်ႉမၢင်မဵဝ်း တေဢမ်ႇၸႂ်ႈတၢင်းဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ။ ဢၼ်ၼႆႉ ႁဝ်းၶႃႈလူဝ်ႇႁူႉၶႃႈ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ ၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 1 ၶေႃႈ 10 ႁဝ်းၶႃႈတေလႆႈႁၼ်မီးဝႆႉဝႃႈ ပေႃးတၢင်းပုၵ်ႈၸေႃႇမၼ်းၼၼ်ႉ ပဵၼ်တၢင်းဢၼ်ဢဝ်ၵႃႈၼႂ်းၽုင်သူဝ်းၽုင်ပႄႉ ႁဵတ်းယိတ်ႉဢၼ်တုတ်ႇၽႆးၸိုင် မၼ်းတၵ်းလႆႈဢဝ်တူဝ်ပေႃႈဢၼ်ဢမ်ႇပႃးဢင်ႇၵႃႇလူႉၼၼ်ႉ ပုၵ်ႈၸေႃႇဢေႃႈ ၶႃႈဝႃႈ ပီႈၼွင်ႉၶဝ်။ တေလႆႈဢဝ်ၶႃႈ တေလႆႈဢဝ်တူဝ် ၽုင်သူဝ်းၽုင်ပႄႉ ဢၼ်တေႁဵတ်းပုၵ်ႈၸေႃႇ ယိတ်ႉပုၵ်ႈၸေႃႇၽြႃးပဵၼ်ၸဝ်ႈၼေႃႈ တေလႆႈဢဝ်တူဝ်ယိတ်းဢီႈသင် တေဢမ်ႇလႆႈပႃးတူဝ်ပေႃႈဢၼ်ဢၢင်ႇၵႃႇလူႉၶႃႈ။ ႁဝ်းၶႃႈႁူႉၶႃႈ တူဝ်သတ်းၼေႃႈ သူဝ်းပႄႉ ဢၼ်ဢၢင်ႇၵႃႇလူႉၼၼ်ႉ ဢမ်ႇလႆႈလူႇပၼ်ၽြႃးပဵၼ်ၸဝ်ႈ ႁႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢဝ်သူဝ်းဢၼ်တူဝ်ၼိုင်ႈ ဢဝ်ပႄႉဢၼ်တူဝ်ၼိုင်ႈ ဢဝ်ဢၢင်ႇၵႃႇလူႉၼေႃႈ သူဝ်းပႄႉ ဢၼ်ဢမ်ႇပေႃးလီၼၼ်ႉၼႃႇ ဢၼ်ဢၢင်ႇၵႃႇဢမ်ႇၸုမ်ႇၼၼ်ႉၼႃႇ ဢမ်ႇၼၼ်ၵေႃႈ ဢၢင်ႇၵႃႇလူႉၼၼ်ႉၼႃႇ ဢဝ်ၼၼ်ႉမႃးလူႇပၼ်ၽြႃးပဵၼ်ၸဝ်ႈ ဢမ်ႇလႆႈၶႃႈဝႃႈ။ တေလႆႈဢဝ်တူဝ်သတ်း တူဝ်ပႄႉ တူဝ်သူဝ်း ဢၼ်ၶႅမ်ႉၶႅမ်ႉလႅမ်ႉလႅမ်ႉၼေႃႈ ဢၼ်ပီးလီမၼ်းလီၼၼ်ႉ မႃးလူႇပၼ်ၽြႃးပဵၼ်ၸဝ်ႈၶႃႈ။ ဢၼ်ၼႆႉၸင်ႇတေ ၽြႃးပဵၼ်ၸဝ်ႈၸင်ႇႁပ်ႉၶႃႈဝႃႈ ပီႈၼွင်ႉၶဝ် ႁဝ်းၶႃႈလူဝ်ႇႁူႉၶႃႈၼေႃႈ။ မၼ်းလူဝ်ႇဝႃႈ မိူဝ်ႈႁဝ်းၶႃႈႁဵတ်းတၢင်းလူႇၼၼ်ႉၵေႃႈၼေႃႈ ယႃႇပေဢဝ်ဢၼ်ပူဝ်ႇမၼ်း ယႃႇပေဢဝ်ဢၼ်ႁဝ်းၶႃႈဢမ်ႇၶႂ်ႈလႆႈ ဢမ်ႇၶႂ်ႈမီးၼၼ်ႉ ၵႂႃႇလူႇပၼ်ၽြႃးပဵၼ်ၸဝ်ႈၶႃႈ။ တွင်းလူဝ်ႇမႃးတွင်းလီလီၶႃႈ ပီႈၼွင်ႉၶဝ်ၼႆႉ ဢယေးယႂ်ႇၶႃႈ။ ယႃႇပေဝႃႈ ငိုၼ်းၵဝ်ပူဝ်ႇဝႆႉ ငိုၼ်းၵဝ်ပူဝ်ႇဝႆႉ လၢႆႁဵင် လၢႆမိုၼ်ႇ လၢႆသႅၼ် ဢၼ်ပူဝ်ႇမၼ်းၼၼ်ႉၵူၺ်း ၵႂႃႇလူႇၼၼ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၵဝ်ဢမ်ႇၶႂ်ႈလႆႈဢဝ်ဝႆႉ ႁိူၼ်း သိူဝ်ႈၶူဝ်းၵဝ်ၼႆႉ ၵဝ်ဢမ်ႇၶႂ်ႈလႆႈဢဝ်ဝႆႉ ဢၼ်ၼၼ်ႉဢၼ်ၼႆႉ ဢၼ်ၶွင်ဢၼ်ၵဝ်ဢမ်ႇၶႂ်ႈလႆႈၼၼ်ႉၼႃႇ ဢဝ်ၵႂႃႇလူႇၼၼ်ႉၼႃႇ ဢမ်ႇလႆႈၶႃႈ။ တေလႆႈပႃးၸႂ်ၸေႇတၼႃႇမႅတ်ႉတႃႇ ဢဝ်ဢၼ်လီဢၼ်ၵျႃႉသေပိူၼ်ႈၼၼ်ႉ လူႇၶႃႈဝႃႈၼႆၶႃႈ။ ႁဝ်းၶႃႈလူဝ်ႇဝႆႉသတိၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ တၢင်းလူႇဢၼ်ဢမ်ႇမူတ်းသႂ်ၵေႃႈမီးၶႃႈဝႃႈၼေႃႈ။ ၵျၢမ်းဢၼ်ႁဵတ်းဝတ်ႉ မၢႆ 1 ၶေႃႈ 10 ပေႃးတၢင်းပုၵ်ႈၸွမ်ႇမၼ်းၼၼ်ႉ ပဵၼ်တၢင်းဢၼ်ဢဝ်ၵႃႈၼႂ်းၽုင်သူဝ်းၽုင်ပႄႉ ႁဵတ်းၸိတ်ႉဢၼ်တုတ်ႇၽႆးၸိုင် မၼ်းတၵ်းလႆႈဢဝ်တူဝ်ပေႃႈဢၼ်ဢမ်ႇပႃးဢၢင်ႇၵႃႇလူႉၼၼ်ႉ ပုၵ်ႈၸေႃႇ ဢၼ်ၼၼ်ႉၼေႃႈ။ တွင်းလီလီၶႃႈၼေႃႈ။ တေလႆႈဢဝ်တူဝ်ယိတ်ႉ ဢၼ်ဢမ်ႇပႃးဢၢင်ႇၵႃႇလူႉၼၼ်ႉ ပုၵ်ႈၸေႃႇၶႃႈ ပီႈၼွင်ႉၶဝ် တွင်းလီလီၶႃႈ။ သမ်ႉထႅင်ႈ မီးဝႆႉၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 9 ၶေႃႈ 11 မီးဝႆႉဝႃႈ လွင်ႈတၢင်းႁဝ်းၶႃႈ မၢၵ်ႈမီးလီပဵၼ်ၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈပဵၼ်သထေးယူႇ တေႃႇမိူဝ်ႈလဵဝ်ၼႆႉ ႁဝ်းၶႃႈမီးငိုၼ်းၼမ် တေႃႇမိူဝ်ႈလဵဝ်ၼႆႉၼေႃႈ ႁဝ်းၶႃႈလိူင်ႇလမ်မၢၵ်ႈမီး တေႃႇမိူဝ်ႈလဵဝ်ၼႆႉ ႁဝ်းၶႃႈမီးႁႆႈၼႃးၶႅမ်ႉၼႃႇ မီးငိုၼ်းမီးတွင်းၼမ်ၼႃႇ ဢၼ်ၼႆႉ ႁႂ်ႈႁဝ်းၶႃႈမီးၼမ်ထၢၼ်ႈၼႆႉ ႁႂ်ႈႁဝ်းၶႃႈမၢၵ်ႈမီးလီပဵၼ်ထၢၼ်ႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ႁႂ်ႈႁဝ်းၶႃႈၶိုၼ်းလူႇၶိုၼ်းလမ်လမ်ၶႃႈဝႃႈၼေႃႈ။ လိၵ်ႈဢေႃးဝႃႇတ ၵေႃးရိၼ်ႇထု မၢႆ 9 ၶေႃႈ 11 ၼေႃႈ ၽိုၼ်တုတိယ ၼင်ႇၼၼ်လႄႈ သူမီးတၢင်းဢၼ်လိူင်ႇလမ်မၢၵ်ႈမီး ၼႂ်းၵူႈၸိူဝ်ႉၵူႈပဵင်းသေယဝ်ႉ တၵ်းမီးၸႂ်ၸေႇတၼႃႇ ၽေးၸွၼ်ယိုၼ်ႈမႅင်ႇ ၵူႈၸိူဝ်ႉၵူႈမဵဝ်း ဢၼ်ပွင်ႁဵတ်းတၢင်းဢၼ်ယွင်ႈယေႃး ၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈႁဝ်းၼၼ်ႉယူႇဢေႃႈ ၶႃႈဝႃႈ ပီႈၼွင်ႉၶဝ် တူၺ်းၶႃႈလႃႈ တွင်းလီလီၶႃႈၼႃႈ။ သူမီးတၢင်းဢၼ်လိူင်ႇလမ်မၢၵ်ႈမီးဝႃႈ ႁဝ်းၶႃႈၸိူဝ်းၼႆႉ လႆႈမီးမႃးတၢင်းဢၼ်လိူင်ႇလမ်မၢၵ်ႈမီး ႁဝ်းၶႃႈၵႃႉဢွင်ႇၶၢႆမၢၼ်ႈမႃး ႁဝ်းၶႃႈမီးငိုၼ်းမီးၶမ်းမႃး ႁဝ်းၶႃႈပဵၼ်သထေးမႃး ဢၼ်ၼႆႉၸိုင် ၼင်ႇႁိုဝ်ႁဝ်းၶႃႈတေမီးၸႂ်ၸေႇတၼႃႇ ယႂ်ႇယႂ်ႇၼမ်ၼမ်သေလႄႈ ၶိုၼ်းၽေးၸွၼ်ယိုၼ်ႈမႅင်ႇၶႃႈဝႃႈၼေႃႈ ပီႈၼွင်ႉၶဝ်။ ႁဝ်းၶႃႈလႆႈလမ်မႃးၼႆႉ ႁႂ်ႈႁဝ်းၶႃႈၶိုၼ်းၽေးၸွၼ်ယိုၼ်ႈမႅင်ႇပၼ်ၼမ်ၼမ်ၶႃႈဝႃႈ ၼေႃႈ။ တွင်းလီလီၶႃႈ ပီႈၼွင်ႉၶဝ် ၼေႃႈ။ ပေႃးႁဝ်းၶႃႈ ဝႃႈႁဝ်းၶႃႈမီးငိုၼ်းၶမ်းၼမ်ၼမ် ႁဝ်းၶႃႈပဵၼ်သထေးသၸွႆႇၼေႃႈ ႁဝ်းၶႃႈမၢၵ်ႈမီးလီပဵၼ်ယဝ်ႉဝႃႈၼႆၸိုင် လူဝ်ႇၶိုၼ်းလူႇၼမ်ၼမ်ၶႃႈဝႃႈ ပီႈၼွင်ႉၶဝ်ၼေႃႈ။ တွင်းလီလီၶႃႈ ၼႆႉ ဢယေးယႂ်ႇၶႃႈ ပီႈၼွင်ႉၶဝ်။ သမ်ႉႁဝ်းၶႃႈတေလႆႈႁဵတ်းႁိုဝ် လူႇၸိူင်ႉႁိုဝ် ဢၼ်ဝႃႈၼၼ်ႉၼႃႇ ႁဝ်းၶႃႈလူဝ်ႇႁူႉၶႃႈ ႁဝ်းၶႃႈလူဝ်ႇတွင်းလီလီၶႃႈၼႃႈ။ တေလႆႈႁဵတ်းႁိုဝ်လူႇလႆႈ ၼင်ႇႁိုဝ်ၽြႃးပဵၼ်ၸဝ်ႈပေႃးတေႁပ်ႉဢဝ် ၼင်ႇႁိုဝ်တေထုၵ်ႇၸႂ်ၽြႃးပဵၼ်ၸဝ်ႈၼၼ်ႉ တေလႆႈႁဵတ်းႁိုဝ်လူႇ ဢဝ်ၶႃႈ တွင်းလီလီၶႃႈ။ ၼိုင်ႈ တၢင်းလူႇၼႂ်းႁူဝ်ၸႂ်ၶႃႈဝႃႈ တေလႆႈဢဝ်တၢင်းလူႇ ဢၼ်ဢွၵ်ႇၼႂ်းႁူဝ်ၸႂ်လႄႈလူႇၶႃႈ။ လူဝ်ႇဢဝ်ပႃးတင်းႁူဝ်ၸႂ်လႄႈလူႇၶႃႈ ၼေႃႈ။ ဢၼ်ႁဝ်းၶႃႈလူႇၼၼ်ႉၸိုင် တေလႆႈဢွၵ်ႇၼႂ်းႁူဝ်ၸႂ်မႃးၸင်ႇလူႇ။ လိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 9 ၶေႃႈ 7 လၢတ်ႈဝႆႉဝႃႈ ၵူၼ်းၵူႈၵေႃႉ တၵ်းလႆႈလူႇၸွမ်းၵႃႈၼင်ႇဢၼ်တူဝ်ၸဝ်ႈၵဝ်ႇ မၵ်းၶၢၼ်ႉဝႆႉၵႃႈၼႂ်းႁူဝ်ၸႂ်မၼ်းၼၼ်ႉဢေႃႈ။ ဢမ်ႇလႆႈမီးၸႂ်ဢၼ်သေလၢႆသေလႄႈလူႇ၊ ဢမ်ႇလႆႈမီးၸႂ်ဢၼ်ထၢင်ႇဝႃႈ ပေႃးဢမ်ႇလူႇဢမ်ႇလႆႈ ဝႃႈၼႆသေလႄႈလူႇ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈႁၵ်ႉၵေႃႉဢၼ်ပႃးတင်းၸႂ်ၸေႇတၼႃႇသေလႄႈလူႇၼၼ်ႉၵူၺ်းဢေႃႈ ၶႃႈဝႃႈ ပီႈၼွင်ႉၶဝ်။ တွင်းလီလီၶႃႈ ၵျၢမ်းၸၢင်ႈၼႆႉ ဢယေးၶႃႈၼေႃႈ။ ၽြႃးပဵၼ်ၸဝ်ႈႁၵ်ႉၵေႃႉဢၼ်ပႃးတင်းၸႂ်ၸေႇတၼႃႇသေလႄႈလူႇၼၼ်ႉၵူၺ်းၶႃႈဝႃႈ။ ပေႃးႁဝ်းၶႃႈလူႇၸိုင် ႁဝ်းၶႃႈတေလႆႈပႃးတင်းၸႂ်ၸေႇတၼႃႇလႄႈလူႇၶႃႈ။ ပေႃးပႃးတင်းၸႂ်ၸေႇတၼႃႇလႄႈလူႇၸိုင် ၽြႃးပဵၼ်ၸဝ်ႈႁၵ်ႉတၢင်းလူႇဢၼ်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈတေႁပ်ႉဢဝ်ဢၼ်ၼၼ်ႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆလႄႈ ၵႃႈၼင်ႇဢၼ်တူဝ်ၸဝ်ႈၵဝ်ႇမၵ်းၶၢၼ်ႉဝႆႉ ၶႂ်ႈဝႃႈ ၵႃႈၼင်ႇဢၼ်တူဝ်ၸဝ်ႈၵဝ်ႇ ပေႃးတႅပ်းတတ်းဝႆႉၼေႃႈ သုင်းၽႅတ်ႈဝႆႉ ၵဝ်တေလူႇၶႃႈၼႆႉ ၵဝ်တေလူႇၶႃႈၼႆႉ ဝႃႈၼႆၸိုင် လွင်ႈၸိူဝ်ႉၼင်ႇၼၼ်ၼေႃႈ ၼႂ်းႁူဝ်ၸႂ်ၸဝ်ႈၵဝ်ႇ မၵ်းၶၼ်ႈဝႆႉၼၼ်ႉ ႁဝ်းတေလႆႈလူႇဢႃႈၼေႃႈ။ ၸိူဝ်ႉၼင်ႇဢၼ်မၵ်းၶၼ်ႈဝႆႉၵႃႈၼႂ်းႁူဝ်ၸႂ်ၼၼ်ႉ ႁဝ်းၶႃႈတေလႆႈလူႇၸွမ်းၼႃႇ။ ယႃႇပေဝႃႈၶႃႈဝႃႈ ယႃႇပေဝႃႈၼေႃႈ ယႃႇပေမီးၸႂ်ဢၼ်သေလၢႆလႄႈလူႇဢႃႈ။ ယႃႇပေသေလၢႆလႄႈလူႇၶႃႈဝႃႈ။ လူႇၵေႃႈၶႂ်ႈလူႇယူႇ သမ်ႉသေလၢႆ ဢမ်ႇလႆႈၶႃႈ ပီႈၼွင်ႉၶဝ်။ ပေႃးတေလူႇၼႆၵေႃႈ လူႇတႄႉတႄႉ ဢမ်ႇလူဝ်ႇသေလၢႆၶႃႈ ပီႈၼွင်ႉၶဝ်ၼေႃႈ။ ပေႃးသေလၢႆလႄႈလူႇဝႃႈၼႆၸိုင် ဢမ်ႇမီးဢၵျူဝ်းၶႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇႁပ်ႉၶႃႈ ဢမ်ႇဢဝ်ၶႃႈၼေႃႈ။ ဢမ်ႇလႆႈဢၵျူဝ်း ဢမ်ႇလႆႈမင်ႇၵလႃႇၶႃႈ။ ၵွပ်ႈပိူဝ်ႈၼႆ ယႃႇပေမီးၸႂ်သေလၢႆလႄႈလူႇၶႃႈဝႃႈ ပီႈၼွင်ႉၶဝ် တွင်းလီလီၶႃႈ။ ပေႃးတေလူႇဝႃႈၼႆၸိုင် ဢမ်ႇလူဝ်ႇသေလၢႆၶႃႈ။ လူဝ်ႇလူႇလွၼ်ႉလွၼ်ႉၼေႃႈ မူတ်းမူတ်းၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ယႃႇပေထၢင်ႇဝႃႈ ယႃႇပေထၢင်ႇဝႃႈ ဢမ်ႇလူႇဢမ်ႇလႆႈ ဢမ်ႇလူႇဢမ်ႇလႆႈ ၵွပ်ႈပိူဝ်ႈပိူၼ်ႈတဵၵ်းၶေႃး ပိူၼ်ႈငႅၼ်းၶေႃးၼေႃႈ ၵွပ်ႈပိူဝ်ႈပိူၼ်ႈဢထမ်ႇမ ႁႂ်ႈႁဝ်းၶႃႈလူႇ တဵၵ်းၶေႃးႁဝ်းၶႃႈလူႇလႄႈ ႁဝ်းၶႃႈၸင်ႇလႆႈလူႇ ဝႃႈၼႆၸိုင်ဝႃႈ ဢမ်ႇလႆႈ။ ဢၼ်ၼႆႉၵေႃႈ ဢမ်ႇမီးဢၵျူဝ်းၶႃႈဝႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇႁပ်ႉၶႃႈဝႃႈ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈဝႃႈ။ ၵွပ်ႈပိူဝ်ႈၼႆဝႃႈ ယႃႇပေထၢင်ႇဝႃႈ ပေႃးဢမ်ႇလူႇဢမ်ႇလႆႈ ဝႃႈၼႆသေလႄႈလူႇ ၼေႃႈ တွင်းလီလီၶႃႈ။ ယႃႇပေထၢင်ႇဝႃႈ ဢမ်ႇလူႇဢမ်ႇလႆႈသေလႄႈလူႇဝႃႈ ဢမ်ႇလူႇဢမ်ႇလႆႈလူး ပိူၼ်ႈမႃးထဵၵ်း ပိူၼ်ႈမႃးတဵၵ်းၶေႃး ပိူၼ်ႈမႃးငႅၼ်းၶေႃး ပိူၼ်ႈပၼ်ဢမိင်ႉမႃး ပိူၼ်ႈပူင်မႃးၼေႃႈ ဢမ်ႇလူႇဢမ်ႇလႆႈလႄႈ လႆႈလူႇၵႂႃႇယဝ်ႉ ဢမ်ႇၶႂ်ႈပၼ်ၵေႃႈ လႆႈပၼ်ၵႂႃႇယဝ်ႉ။ ဢၼ်ၼႆႉၸိုင် ဢမ်ႇမီးၸူဝ်းၶႃႈဝႃႈ ပၼ်လၢႆမုၼ်လၢႆသႅၼ်လၢႆလၢၼ်ႉၵေႃႈ ဢမ်ႇမီးၸူဝ်းၶႃႈ ဢမ်ႇလႆႈမင်ႇၵလႃႇၶႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇထုၵ်ႇၸႂ်မၼ်းၸဝ်ႈၶႃႈ။ ၵွပ်ႈပိူဝ်ႈၼႆလႄႈဝႃႈ ယႃႇပေ ႁႂ်ႈလႆႈပဵၼ်တၢင်းဢၼ် ဢမ်ႇလူႇဢမ်ႇလႆႈသေလႄႈလူႇၶႃႈဝႃႈ ပီႈၼွင်ႉၶဝ် တွင်းလီလီၶႃႈ ၼႂ်းဢယေးၶႃႈၼေႃႈ။ သမ်ႉထႅင်ႈ ဢၶျႅၵ်ႉသွင် ႁဝ်းၶႃႈတေလႆႈႁဵတ်းတၢင်းလူႇၸိူင်ႉႁိုဝ် တၢင်းလူႇဢၼ်ဢမ်ႇဝူင်ႈမႅၼ်ႈၶႃႈဝႃႈ။ ဢၶျႅၵ်ႉသွင်ၶႃႈၼေႃႈ တၢင်းလူႇဢၼ်ဢမ်ႇဝူင်ႈမႅၼ်ႈ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈႁၼ် ၶႂ်ႈမူင်ႈၶႂ်ႈမႅၼ်ႈသေလႄႈလူႇၶႃႈ၊ ၶႂ်ႈႁႂ်ႈပိူၼ်ႈယွင်ႈသေလႄႈလူႇၶႃႈ၊ ၶႂ်ႈလႆႈၼႃႈၶႂ်ႈလႆႈတႃသေလႄႈလူႇၶႃႈ၊ ၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်သေလႄႈလူႇၶႃႈ။ ဢၼ်ၼႆႉၶႃႈ ၸၢင်ႈမီးၶႃႈ ပီႈၼွင်ႉၶဝ်၊ ႁဝ်းၶႃႈတေယၢမ်ႈငိၼ်းယၢမ်ႈႁၼ်ယူႇၶႃႈၼေႃႈ။ လူႇၶႃႈၼၼ်ႉဢႃႈ လူႇၶႃႈၼႆႉ လူႇလၢႆမုၼ်လၢႆသႅၼ်လၢႆလၢၼ်ႉယဝ်ႉၼေႃႈ။ ဢူဝ်ႈ ၶႂ်ႈမူင်ႈၶႂ်ႈမႅၼ်ႈ ၶႂ်ႈဝႃႇၶႂ်ႈၸႂႃးၼေႃႈ၊ ၶႂ်ႈပိူၼ်ႈဢထၢင်ႇယႂ်ႇ ၶႂ်ႈပိူၼ်ႈယွင်ႈ ၶႂ်ႈလႆႈၸိုဝ်ႈလႆႈသဵင်လႄႈလူႇ၊ ဢၼ်ၼႆႉၸိုင် ဢမ်ႇလႆႈဢၵျူဝ်းၶႃႈ၊ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈၼေႃႈ။ ၵွပ်ႈပိူဝ်ႈၼႆ ၼႂ်းၵျၢမ်းၸဝ်ႈမႃႇၵု မၢႆ 12 ၶေႃႈ 42 တေႃႇ 43 မီးဝႆႉဝႃႈ မႄႈမုၵ်ႉမႄႈမၢႆႈ ဢၼ်ၽၢၼ်ၼႃႇၵေႃႉၼိုင်ႈမႃးလႄႈ ဢဝ်တွင်းလႅင်သွင်ၶႅပ်း ဢၼ်ၵႃႈမၼ်းတၢၼ်ႇ ပႅၵ်ႉသၢၼ်ႇၶႅပ်းၼိုင်ႈ ၸမ်ၸမ်ၵူၺ်းၼၼ်ႉ သႂ်ႇဢေႃႈ။ မၼ်းၸဝ်ႈႁွင်ႉဢဝ်တပႄးၸဝ်ႈတင်းလၢႆမႃးလႄႈ လၢတ်ႈဝႃႈ ၵဝ်ဝႃႈတီႈသိုဝ်ႈတီႈၸႂ်ႈသမ်ႉ မႄႈမုၵ်ႉမႄႈမၢႆႈဢၼ်ၽၢၼ်ၼႆႉ ယိင်ႈၶႅၼ်းသႂ်ႇၼမ်ၼႃႇသေ ၶဝ်ၸိူဝ်းဢၼ်သႂ်ႇၵႃႈၼႂ်းတိုၵ်းၽၼ်ႇထႃႇၸဝ်ႈၸိူဝ်းၼၼ်ႉဢေႃႈ။ ပေႃးၼႆၶႃႈ ပီႈၼွင်ႉၶဝ် ၼေႃႈ ၼႂ်းပဵင်းမၢၼ်ႈၸဝ်ႈၼၼ်ႉ ၶဝ်မႃးလူႇၶႃႈ၊ မီးၵူၼ်းမႃးလူႇၶႃႈ ၼေႃႈ၊ ဢဝ်ငိုၼ်းမႃးလူႇၶႃႈ။ ၵူၼ်းသထေးၸိူဝ်းၼၼ်ႉ ၵူၼ်းမၢၵ်ႈၵူၼ်းမီးၸိူဝ်းၼၼ်ႉ ဢဝ်ငိုၼ်းဢၼ်ပူဝ်ႇမၼ်းၼၼ်ႉမႃးလူႇၶႃႈ။ ငိုၼ်းဢၼ်ၶဝ်မီးၼၼ်ႉ ဢၼ်ပူဝ်ႇမၼ်းၼၼ်ႉၼေႃႈ ဢဝ်ၸိူဝ်းၼၼ်ႉမႃးလူႇဝႆႉၶႃႈ။ မႃးလူႇၼမ်ယူႇ ဢမ်ႇၸႂ်ႈဝႃႈ မႃးလူႇဢိတ်းဢိတ်းဢွတ်းဢွတ်း မႃးလူႇၼမ်ၶႃႈ။ ၵွပ်ႈပိူဝ်ႈၶဝ်မီးငိုၼ်းၼမ်လူး ၵွပ်ႈပိူဝ်ႈၼႆ ၶဝ်ဢဝ်ငိုၼ်းၶဝ်မႃးသႂ်ႇၼမ်။ ၵူၺ်းၵႃႈ မႄႈမုၵ်ႉမႄႈမၢႆႈၼႆႉ မၼ်းမီးပႅၵ်ႉသၢၼ်ႇသွင် မီးငိုၼ်းသွင်ၶႅပ်းၵူၺ်းၵႃႈ တွင်းလႅင်သွင်ၶႅပ်းၵူၺ်းၶႃႈ ၼေႃႈ။ မႄႈမၢႆႈၵေႃႉၼႆႉ ၽၢၼ်ၼႃႇ ဢဝ်သွင်ၶႅပ်းၼႆႉ မႃးလူႇပၼ်ၽြႃး တီႈၼႂ်းၵျွင်းၽြႃးၼႆႉ။ ၵွပ်ႈပိူဝ်ႈၼႆ ၸဝ်ႈယေႇသုၸင်ႇဝႃႈ မႄႈမုၵ်ႉမႄႈမၢႆႈ ဢၼ်ၽၢၼ်ၼႆႉ ယိင်ႈၶႅၼ်းသႂ်ႇၼမ်ၼႃႇသေ ၶဝ်ၸိူဝ်းဢၼ်သႂ်ႇၵႃႈၼႂ်းတိုၵ်းၽၼ်ႇထႃႇၸဝ်ႈၸိူဝ်းၼၼ်ႉဢေႃႈ ၼႆဝႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ လွင်ႈတၢင်းဢၼ်ပႃးၸႂ်ၸေႇတၼႃႇမဵတ်ႉတႃႇ လွၼ်ႉလွၼ်ႉလႄႈလူႇၶႃႈ ၼေႃႈ။ မႄႈမၢႆႈၵေႃႉၼႆႉၼေႃႈ ၸႂ်ၸေႇတၼႃႇမဵတ်ႉတႃႇႁႅင်းယႂ်ႇၶႃႈ။ မီးသွင်ၶႅပ်းၵေႃႈ ဢဝ်သွင်ၶႅပ်းမႃးသႂ်ႇ။ ဢၼ်ၼႆႉၵေႃႈ သွင်ၶႅပ်းၼႆႉ မၼ်းတၢၼ်ႇသင်ၶႃႈ ဝႃႈတႄႉ မၼ်းမီးတၢၼ်ႇပေႃး ၵႃႈၶၼ်တၢၼ်ႇပေႃး မီးၶႃႈ။ ၵူၺ်းၵႃႈ ပဵၵ်ႉသမ်ႉဝႃႈ ၵႃႈၶၼ်တၢၼ်ႇပေႃး ဢမ်ႇယႂ်ႇဢမ်ႇမီးသေတႃႉၵေႃႈ ၵွပ်ႈပိူဝ်ႈၸႂ်ၸေႇတၼႃႇမဵတ်ႉတႃႇမၼ်းၼၼ်ႉ ၸဝ်ႈယေႇသု တၢင်ႇဝႃႈ မႄႈယိင်းၵေႃႉၼႆႉ ယိင်ႈၶႅၼ်းသႂ်ႇၼမ်ၼႃႇသေ ၶဝ်ၸိူဝ်းဢၼ် ဢဝ်ငိုၼ်းၼႂ်းတိုၵ်းၼႂ်းႁိူၼ်းၶဝ် ၵႃႈၶဝ်မီးၼၼ်ႉလႄႈ မႃးသႂ်ႇၼႂ်းတၢင်းလူႇၼႆႉဢေႃႈ။ ၶဝ်ၸိူဝ်းဢၼ်သႂ်ႇၵႃႈၼႂ်းတိုၵ်းၽၼ်ႇထႃႇၸဝ်ႈၸိူဝ်းၼၼ်ႉဢေႃႈဝႃႈ။ ၵွပ်ႈၼႆ ပီႈၼွင်ႉၶဝ် ႁဝ်းၶႃႈ တွင်းလီလီၶႃႈၼႃႈ။ ၸေႇတၼႃႇမဵတ်ႉတႃႇၼႆႉ ဢယေးယႂ်ႇသေပိူၼ်ႈၶႃႈယဝ်ႉ။ ယႃႇပေမီးၸႂ်မူင်ႈမႅၼ်ႈသေလႄႈလူႇၶႃႈၼႃႈ ပီႈၼွင်ႉၶဝ်။ ၼႆႉ ဢေႇယႃႇၶႃႈ။ သမ်ႉထႅင်ႈ ၼႂ်းၸဝ်ႈမတ်ႉထႄး မၢႆ 6 ၶေႃႈ 1 တေႃႇ 4 လွင်ႈၼင်ႇႁိုဝ် သူတၵ်းဢမ်ႇႁဵတ်းသီႇလ တၢင်းသိုဝ်ႈတေႃႇသူ ၵႃႈတီႈၽၢႆႇၼႃႈၵူၼ်းတင်းလၢႆလႄႈ ႁႂ်ႈပိူၼ်ႈလႆႈႁၼ်ၼၼ်ႉၸိုင် ႁဵတ်းသတိတႃႉ။ မိူဝ်ႈသူႁဵတ်းတႃႇၼ တၢင်းဢၼ်ၽေးၸွၼ်းယိုၼ်ႈမႅင်ႇၼၼ်ႉၸိုင် ယႃႇပေပဝ်ႇပီႇပဝ်ႇၼႄ ၵႃႈတီႈၽၢႆႇၼႃႈသူ မိူၼ်ၸိူင်ႉၼင်ႇ ၵူၼ်းၸိူဝ်းဢၼ်ၸၢင်ႈထိမ်ႇၸၢင်ႈမႅပ်ႇတၢင်းၼႆႉ ႁႂ်ႈပိူၼ်ႈယွင်ႈၶဝ်လႄႈ ႁဵတ်းၵႃႈၼႂ်းၸရွပ်ႈႁေႃးတြႃး ဢိၵ်ႇတင်းၵႃႈၼႂ်းသဵၼ်ႈတၢင်းသၢႆတႃၸိူဝ်းၼၼ်ႉ။ မိူဝ်ႈဢၼ်သူႁဵတ်းတႃႇၼ တၢင်းဢၼ်ၽေးၸွၼ်းယိုၼ်ႈမႅင်ႇၼၼ်ႉ ၼင်ႇႁိုဝ်တၢင်းဢၼ်သူၽေးၸွၼ်းယိုၼ်ႈမႅင်ႇၼၼ်ႉ တၵ်းပဵၼ်တဵတ်ႇတဵတ်ႇယဵၼ်ယဵၼ် ဢမ်ႇထၢင်ႇဢမ်ႇသႃးၸိုင် လွင်ႈမိုဝ်းၶွၼ်ၶႂႃႁဵတ်းၼၼ်ႉ ယႃႇပေႁႂ်ႈမိုဝ်းၶွၼ်သၢႆႉလႆႈႁူႉ ၶဝ်ဝႃႈ။ ပီႈၼွင်ႉၶဝ် ပၼ်သတိၵႂႃႇတႄႉတႄႉၼေႃႈ။ ယႃႇပေမီးတၢင်းမုင်ႈမႅၼ်ႈ ဝႃႈၸွမ်းလႄႈလူႇၶႃႈၼေႃႈ။ ၶႂ်ႈပိူၼ်ႈယွင်ႈလႄႈလူႇၶႃႈ ဝႃႈၸိူင်ႉၼႆၶႃႈၼေႃႈ။ ယႃႇပေႁႂ်ႈတၢင်းသိုဝ်ႈတေႃႇတႃႇၼႁဝ်းၶႃႈၼေႃႈ ဢၼ်ႁဝ်းၶႃႈႁဵတ်းၼၼ်ႉ ၵႃႈတီႈၽၢႆႇၼႃႈပိူၼ်ႈ ၶႂ်ႈပိူၼ်ႈႁၼ်လႄႈႁဵတ်း။ ယႃႇပေမီးၸိူင်ႉၼၼ်ၶႃႈ။ တၢင်းဢၼ်ႁဝ်းၶႃႈႁဵတ်း တၢင်းဢၼ်ၽေးၸွၼ်းယိုၼ်ႈမႅင်ႇၼၼ်ႉ တၢင်းဢၼ်ႁဝ်းၶႃႈႁဵတ်းတၢင်းလူႇၼၼ်ႉၼႃႇ တၢင်းဢၼ်ႁဝ်းၶႃႈႁဵတ်းတၢင်းလူႇၼၼ်ႉၼႃႇ ႁဵတ်းတဵတ်ႇယဵၼ်ယဵၼ်ယဵၼ် ဢမ်ႇထၢင်ႇဢမ်ႇသႃး။ ပေႃးႁဵတ်းၼႆၸိုင် တေလႆႈတၢင်းလီမင်ႇၵလႃႇယႂ်ႇၼမ်ၼႃႇ ၵႃႈတီႈၽြႃးပဵၼ်ၸဝ်ႈၶႃႈ။ တႄႉတႄႉၶႃႈၼေႃႈ ပီႈၼွင်ႉၶဝ် ႁဝ်းၶႃႈတေယၢမ်ႈလႆႈႁၼ်ၶႃႈ ႁဵတ်းပွႆးတၢင်းလူႇ ႁဵတ်းပွႆးတၢင်းလူႇ ပွႆးတၢင်းလူႇၶႃႈ။ ဢူဝ်ႈ ႁဵတ်းပွႆးၶႅမ်ႉၼႃႇ မႅၼ်ႈၼႃႇ ႁႆႈၵွင်ႁႆႈမွင်းၼေႃႈ သမ်ႉႁဵတ်းတူႇရီႇယႃႇ သဵင်ယႂ်ႇ သပီႇၵႃႇယႂ်ႇ လူင်လူင်လူင်ၼေႃႈ ႁဵတ်းတၢင်းလူႇ ႁဵတ်းပွႆးၶႅမ်ႉၼႃႇ တၢင်းလူႇဢၼ်ႁဵတ်းပွႆးယႂ်ႇယႂ်ႇလူင်လူင်ၼေႃႈ ႁုင်ႁုင်ႁၢင်ႈႁၢင်ႈ ႁႂ်ႈပိူၼ်ႈႁူႉၵူႈၵေႃႉ ႁႂ်ႈပိူၼ်ႈငိၼ်းၵူႈၵေႃႉ ႁႂ်ႈပိူၼ်ႈႁၼ်ၵူႈၵေႃႉ ၸိူဝ်းၼၼ်ႉၸိုင် မၼ်းပဵၼ်လွင်ႈတၢင်းဝႃႈ ၶႂ်ႈမုင်ႈၶႂ်ႈမႅၼ်ႈ ၶႂ်ႈဝႃႈၶႂ်ႈၸႂ်။ ယႃႇပေႁဵတ်းၸိူင်ႉၼၼ်ၶႃႈ၊ ႁဵတ်းတဵတ်ႇယဵၼ်ယဵၼ်ၶႃႈလႄႈ၊ ႁဵတ်းတဵတ်ႇယဵၼ်ယဵၼ်ၼေႃႈ။ ပေႃးႁဵတ်းၼႆၸိုင် ၽြႃးပဵၼ်ၸဝ်ႈတေပၼ်မင်ႇၵလႃႇ ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉၶဝ်။ တွင်းလီလီၶႃႈၼႃႈ။ ႁဝ်းၶႃႈပၼ်ငိုၼ်းလူႇ သႂ်ႇငိုၼ်းလူႇသေတႃႉၵေႃႈ ယႃႇပေမုင်ႈမႅၼ်ႈ ယႃႇပေဝႃႈၸႂ်ၶႃႈ။ ယႃႇပေၶႂ်ႈႁႂ်ႈပိူၼ်ႈႁၼ် ၶႂ်ႈႁႂ်ႈပိူၼ်ႈယွင်ႈၶႃႈၼေႃႈ။ ယႃႇပေၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်လႄႈ သႂ်ႇငိုၼ်းလူႇၶႃႈၼေႃႈ။ သႂ်ႇတဵတ်ႇတဵတ်ႇယဵၼ်ယဵၼ် ၽြႃးပဵၼ်ၸဝ်ႈတေပၼ်မင်ႇၵလႃႇ ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ သၢမ် ဢၶျႅၵ်ႉသၢမ် ႁဝ်းၶႃႈတေလႆႈလူႇမၢၼ်ႇမၢၼ်ႇၶႃႈဝႃႈ၊ လူႇမၢၼ်ႇမၢၼ်ႇၶႃႈဝႃႈၼေႃႈ။ လိၵ်ႈဢေႃးဝႃႇတၼေႃႈ ၵေႃးလေႃးသႄး 1:16 ၶေႃႈ 2။ လိၵ်ႈဢေႃးဝႃႇတ ၵေႃးရိၼ်ႇထု ပိူၼ်ႈပထမ မၢႆ 16 ၶေႃႈ 2။ လွင်ႈၼင်ႇႁိုဝ် တၵ်းဢမ်ႇလႆႈႁဵတ်းတၢင်းဢၼ်ၸူႉဢၼ်သိမ်း တၢင်းလူႇတၢင်းတၢၼ်း မိူဝ်ႈဢၼ်ၵဝ်ႁွတ်ႈမႃးၼၼ်ႉၸိုင်ဝႃႈ ၼႂ်း 7 ဝၼ်း ဝၼ်းပထမၼၼ်ႉ ဢွၼ်ၵၼ်ဢဝ်ဢုၵ်ႉၸႃႇၶူဝ်းငိုၼ်း တူဝ်ၸဝ်ႈၵဝ်ႇၵမ်ႈၽွင်ႈ ၸူႉသိမ်းဝႆႉ ႁင်းၽႂ်ႁင်းမၼ်း ၵႃႈၼင်ႇဢၼ်တူဝ်ၸဝ်ႈၵဝ်ႇ လႆႈမၢၵ်ႈမီးလီပဵၼ်ၼၼ်ႉတႃႉ ၼႆၶႃႈ။ ၼႆႉပဵၼ်ၵႂၢမ်းသင်ႇ ၸဝ်ႈပေႃးလုၶႃႈ။ ၸဝ်ႈပေႃးလု မၼ်းသင်ႇဝႆႉ ၸိူဝ်းၸဝ်ႈၶႃႈၼေႃႈ၊ တီႈၸိူဝ်းၸဝ်ႈၵေႃးရိၼ်ႇထု သင်ႇၶဝ်ဝႆႉဝႃႈ ႁႂ်ႈသူၸူႉငိုၼ်းဝႆႉ၊ ႁႂ်ႈသူၸူႉဝႆႉ ဢုၵ်ႉၸႃႇငိုၼ်းၶမ်းၼေႃႈ။ ဝၼ်းပထမ ဝၼ်းပထမဝႃႈ၊ ဝၼ်းပထမ ပဵၼ်ဝၼ်းတၼင်းၼူၺ်ႇၼေႃႈ။ ပေႃးထိုင်ဝၼ်းပထမ ၼႂ်း 7 ဝၼ်းၼႃႇ ဢွၼ်ၵၼ်ၸူႉဝႆႉလႄႈ ႁွမ်ဝႆႉလႄႈၼေႃႈ။ ပေႃးၵဝ်မႃးၸိုင်ဝႃႈ ပေႃးၵဝ်မႃးၸိုင် ၵဝ်တေလႆႈမႃးဢဝ် ဢဝ်လႄႈ ၶိုၼ်းတေၵႂႃႇၸွႆႈပိူၼ်ႈ ထႅမ်ပိူၼ်ႈ ထႅမ်ၸိူဝ်းၸဝ်ႈဢၼ်ၽၢၼ်ၶႃႈ၊ ထႅမ်ၵူၼ်းဢၼ်ယၢၵ်ႈၽၢၼ်ၸိူဝ်းၼၼ်ႉၶႃႈ။ ၵွပ်ႈပိူဝ်ႈၼႆ ႁႂ်ႈၶဝ်ၸူႉငိုၼ်း ဢုၵ်ႉၸႃႇၶူဝ်းငိုၼ်းၶဝ်ၼေႃႈ ၼႂ်း 7 ဝၼ်း ဝၼ်းပထမ ဝၼ်းတၼင်းၼူၺ်ႇၼေႃႈ။ ၵႃႈၼင်ႇဢၼ်တူဝ်ၸဝ်ႈၵဝ်ႇ မၢၵ်ႈမီးလီပဵၼ်ၼၼ်ႉ ဢွၼ်ၵၼ်ႁွမ်ငိုၼ်းလူႇဝႆႉလႄႈ သင်ႇၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈ တေႃႈလဵဝ်ႁဵတ်းၼေႃႈ ဝၼ်းတၼင်းၼူၺ်ႇ ဝၼ်းတၼင်းၼူၺ်ႇ ႁဝ်းၶႃႈၼေႃႈ မႃးႁဵတ်းဝတ်ႉၵူႈၵႂႃႇ ယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ် ႁဝ်းၶႃႈၵဵပ်းငိုၼ်းလူႇၶႃႈၼေႃႈ။ 1 ပၢတ်ႈ 1 ပၢတ်ႈ ႁဝ်းၶႃႈၵဵပ်းငိုၼ်းလူႇ 1 ပွၵ်ႈ။ ဢၼ်ၼႆႉပဵၼ်တၢင်းဢၼ်ႁဝ်းၶႃႈၸူႉဝႆႉႁွမ်ဝႆႉၼေႃႈ။ 1 ပၢတ်ႈ 1 ပွၵ်ႈ ႁဝ်းၶႃႈမႃးသႂ်ႇငိုၼ်းလူႇ ပၼ်ငိုၼ်းလူႇၼႃႇ ပုၼ်ႈတႃႇၸိူဝ်းၸဝ်ႈ ပုၼ်ႈတႃႇတေၸွႆႈတေထႅမ် ၵၢၼ်ငၢၼ်းသႃႇသၼႃႇ ပုၼ်ႈတႃႇတေၸွႆႈထႅမ်ၶဝ်ၸိူဝ်းဢၼ်ယၢၵ်ႈၽၢၼ် ၸိူဝ်းၼၼ်ႉၶႃႈ ပီႈၼွင်ႉၶဝ်ၼေႃႈ။ ႁဝ်းၶႃႈလူဝ်ႇတွင်းလီလီၶႃႈ။ သမ်ႉထႅင်ႈ ဢၶျႅၵ်ႉသီႇၼေႃႈ လူႇၵႃႈၼင်ႇဢၼ်တတ်းၼိုင်လႆႈၼၼ်ႉၶႃႈဝႃႈ။ ႁဝ်းၶႃႈတေလႆႈလူႇၵႃႈဢၼ်တတ်းၼိုင်လႆႈၼၼ်ႉၼႃႇ။ ပေႃးဢမ်ႇတတ်းၼိုင်လႆႈၵေႃႈ ဢမ်ႇလူႇၶႃႈ။ ဢမ်ႇပဵၼ်သင်ၶႃႈ ပီႈၼွင်ႉၶဝ်။ ႁဝ်းၶႃႈဢမ်ႇတတ်းၼိုင်လႆႈၶႃႈလူး၊ ဢမ်ႇၸၢင်ႈလူႇ။ ႁဝ်းၶႃႈတတ်းၼိုင်လႆႈ ၼိုင်ႈပႅၵ်ႉသွင်ပႅၵ်ႉ ၼိုင်ႈပျႃးသွင်ပျႃး 1000 10000 ၵႃႈၼႆႉၵူၺ်း ဢမ်ႇပဵၼ်သင်။ ၵႃႈၼင်ႇဢၼ်တတ်းၼိုင်လႆႈၼၼ်ႉၶႃႈ လူႇၶႃႈၼၼ်ႉၵူၺ်း။ ႁဝ်းၶႃႈဢမ်ႇတတ်းၼိုင်လႆႈၵေႃႈ ယႃႇပေၵႂႃႇၵူႈငိုၼ်းပိူၼ်ႈမႃးလူႇၶႃႈ၊ ဢမ်ႇလႆႈၶႃႈ ပီႈၼွင်ႉၶဝ်ၼေႃႈ။ မၢင်ၵေႃႉၶႃႈ ႁဝ်းၶႃႈတေယၢမ်ႈလႆႈႁၼ် ၶႂ်ႈသႂ်ႇငိုၼ်းလူႇ ၵေႃႈဢမ်ႇမီးငိုၼ်းလူႇ ဢၼ်တေသႂ်ႇ ၵႂႃႇၵူႈပိူၼ်ႈ ၵႂႃႇၵူႈပိူၼ်ႈၼႆ မႃးသႂ်ႇငိုၼ်းလူႇ ဢမ်ႇလႆႈၶႃႈ ပီႈၼွင်ႉၶဝ်။ မၼ်းမီးဢၵျူဝ်းမင်ႇၵလႃႇၶႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇႁပ်ႉၶႃႈ၊ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈ။ ဢမ်ႇမီးၵေႃႈ ယႃႇပေသႂ်ႇၶႃႈ။ ဢမ်ႇပဵၼ်သင်ၶႃႈ။ ၽြႃးပဵၼ်ၸဝ်ႈႁူႉယူႇ ႁဝ်းဢမ်ႇမီး ႁဝ်းဢမ်ႇၸၢင်ႈသႂ်ႇ။ ၽြႃးပဵၼ်ၸဝ်ႈႁူႉယူႇ ႁဝ်းမီးငိုၼ်း 10 ငိုၼ်း 20 ၵူၺ်း ႁဝ်းၶႃႈလူႇၵႃႈၼႆႉၵူၺ်း ဢမ်ႇပဵၼ်သင်ၶႃႈ ၼေႃႈ။ ဢမ်ႇလႆႈဝႃႈ ႁဵင်မုၼ်ႇသႅၼ်လၢၼ်ႉ ၶႃႈၼႆႉ ၶႃႈၼႆႉ တေလႆႈလူႇၼၼ်ႉ ႁဝ်းၶႃႈဢမ်ႇမီးလူး ဢမ်ႇတတ်းၼင်ႇလႆႈလူး ဢမ်ႇလူႇလူး ဢမ်ႇပဵၼ်သင်ၶႃႈ။ ယႃႇပေၵႂႃႇၵူႈငိုၼ်းပိူၼ်ႈသေလႄႈ မႃးလူႇၶႃႈ ပီႈၼွင်ႉၶဝ်။ တွင်းလီလီၶႃႈ ၼေႃႈ။ မၢင်ၵေႃႉဢမ်ႇမီးၶႃႈ ဢၼ်တေလူႇၼၼ်ႉၼႃႇ ဢမ်ႇမီးတၢင်းလူႇၼၼ်ႉၼႃႇ ငိုၼ်းလူႇဢမ်ႇၸၢင်ႈသႂ်ႇဢႃႈ။ ၵူၺ်းၵႃႈ သမ်ႉၵႂႃႇၵူႈပိူၼ်ႈမႃးသႂ်ႇငိုၼ်းလူႇ ဢၼ်ၼႆႉဢမ်ႇလႆႈႁဵတ်းၶႃႈ။ ယႃႇပေႁဵတ်း ၶႂ်ႈပွၵ်ႈၶႃႈၼႃႇ။ ၼႆႉသင်ႇလၢတ်ႈဝႆႉ ၼေႃႈ။ 2 ၵေႃ 8:11 တေႃႇ 12 ဝႃႈၸိူင်ႉႁိုဝ် ပိူၼ်ႈၼႆလႄႈဝႃႈ ၸိူဝ်ႉၼင်ႇဢၼ်သူမီးၸႂ်ၸေႇတၼႃႇ မိူဝ်ႈၼၼ်ႉ တေႃႈလဵဝ်ၼႆႉၵေႃႈ ႁဵတ်းၵႃႈၼင်ႇဢၼ်တတ်းၼိုင်ႈလႆႈၼၼ်ႉလႄႈ ႁႂ်ႈလွင်ႈတၢၼ်းၼၼ်ႉ ယဝ်ႉတူဝ်ႈတႃႉၼႃႇ။ ႁဵတ်းၵႃႈၼင်ႇဢၼ်တတ်းၼိုင်ႈလႆႈ။ ပေႃးဢမ်ႇတတ်းၼိုင်ႈလႆႈၵေႃႈ ယႃႇပေႁဵတ်းၶႃႈၼႃႇ ပီႈၼွင်ႉၶဝ်။ ဢမ်ႇတတ်းၼိုင်ႈလႆႈၵေႃႈ ယႃႇပေလူႇၶႃႈ၊ ဢမ်ႇပဵၼ်သင်ၶႃႈ၊ ၽြႃးပဵၼ်ၸဝ်ႈႁူႉယူႇၶႃႈ။ ၵွပ်ႈပိူဝ်ႈၼႆ လူႇတၢၼ်း ၵႃႈၼင်ႇဢၼ်တတ်းၼိုင်ႈလႆႈၼၼ်ႉ တွင်းလီလီၶႃႈၼေႃႈ။ သမ်ႉဢၶျၵ်ႉႁႃႈၼေႃႈ ႁဝ်းၶႃႈတေလႆႈႁၼ်သင် ပႃးၸႂ်ၸေႇတၼႃႇလႄႈလူႇၶႃႈ ပီႈၼွင်ႉၶဝ်။ မိူဝ်ႈႁဝ်းၶႃႈလူႇၼၼ်ႉၼႃႇ တေလႆႈပႃးၸႂ်ၸေႇတၼႃႇၶႃႈ။ ပေႃးဢမ်ႇပႃးၸႂ်ၸေႇတၼႃႇလႄႈလူႇၼႆၸိုင် ဢမ်ႇပွင်ႇလွင်ႈၶႃႈယဝ်ႉ။ မိူၼ်ၸိူင်ႉၼင်ႇ ဢဝ်ဝုတ်ႉတူၵ်းၼမ်ႉၵႂႃႇ ပႅတ်ႈလၢႆလၢႆၵူၺ်းၶႃႈ ပီႈၼွင်ႉၶဝ်။ ႁဝ်းၶႃႈလူႇသင်ၵေႃႈလီၶႃႈ ပီႈၼွင်ႉၶဝ်၊ လူႇငိုၼ်းၶမ်းၵေႃႈလီၶႃႈ၊ လူႇၶွင်ၶူဝ်းဢုၵ်ႉၸႃႇပိတ်ႉၸီးၵေႃႈလီၶႃႈ၊ လူႇဢီႈသင်ၵေႃႈလီၶႃႈယဝ်ႉ။ ပေႃးဢမ်ႇပႃးၸႂ်ၸေႇတၼႃႇလႄႈလူႇၼႆၸိုင် မၼ်းဢမ်ႇမီးဢၵျူဝ်းၶႃႈ၊ ဢမ်ႇပွင်ႇလွင်ႈသင်ၶႃႈ၊ ပႅတ်ႈလၢႆလၢႆၶႃႈ။ ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇႁပ်ႉမဝ်ၶႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်တၢင်းလီမင်ႇၵလႃႇၶႃႈ ပီႈၼွင်ႉၶဝ်။ 1 ၵေႃ 13 ၶေႃႈ 3 မီးဝႆႉ၊ ပိၵ်ႉသမ်ႉၵဝ်ဢဝ်ဢုၵ်ႉၸႃႇၵဝ် တင်းသဵင်ႈတင်းလူင် တင်းမူတ်း ၽေးၸွၼ်းယိုၼ်ႈမႅင်ႇပၼ်ၶဝ် ၸိူဝ်းဢၼ်ယၢၵ်ႈၽၢၼ်ၵူၺ်းဢမ်ႇၵႃး ဢၢပ်ႈပၼ်တူဝ်ၶၼ်ႇထႃႇၵဝ် ႁႂ်ႈလႆႈတုတ်ႇၽႆးပႅတ်ႈသေၵေႃႈ ပေႃးဢမ်ႇပႃးမႅတ်ႉတႃႇၸိုင် ၵဝ်တၵ်းလႆႈဢၵျူဝ်းၵႃႈသင်။ ပေႃးဢမ်ႇပႃးမႅတ်ႉတႃႇၸိုင် ဢမ်ႇလႆႈဢၵျူဝ်းၵႃႈသင်။ ပၼ်သင်ၵေႃႈလီၶႃႈ၊ လူႇသင်ၵေႃႈလီၶႃႈ၊ လူႇငိုၼ်းလၢႆမုၼ်ႇလၢႆသႅၼ်လၢႆလၢၼ်ႉၵေႃႈလီၶႃႈ၊ ပေႃးဢမ်ႇပႃးမႅတ်ႉတႃႇၸေႇတၼႃႇ ဝႃႈၼႆၸိုင် ဢမ်ႇလႆႈဢၵျူဝ်းၶႃႈ။ ဢမ်ႇလႆႈဢၵျူဝ်းၼေႃႈ။ ၽေးၸွၼ်းယိုၼ်ႈမႅင်ႇ မဵဝ်းလႂ်ၵေႃႈလီၶႃႈ ၼေႃႈ၊ ၶွင်ၶူဝ်းဢုၵ်ႉၸႃႇ ငိုၼ်းၶမ်းၶွင်ၶူဝ်း ၼမ်ၵႃႈႁိုဝ် ယႂ်ႇၵႃႈႁိုဝ် ၵႂႃႇပၼ်ၵေႃႈ ၵႂႃႇလူႇၵေႃႈ ပေႃးဢမ်ႇပႃးမႅတ်ႉတႃႇၸေႇတၼႃႇ ဢမ်ႇပွင်ႇလွင်ႈသင်ၶႃႈ ၼေႃႈ။ လၢတ်ႈဝႆႉၸိူင်ႉႁိုဝ်ၼေႃႈ၊ ဢဝ်တူဝ်ၶၼ်ႇထႃႇ ႁႂ်ႈလႆႈတုတ်ႇၽႆးပႅတ်ႈသေၵေႃႈ ပေႃးဢမ်ႇပႃးမႅတ်ႉတႃႇၸိုင် ဢမ်ႇလႆႈဢၵျူဝ်းၵႃႈသင်။ ၸုၼ်ႉတူဝ်ၶၼ်ႇထႃႇပႅတ်ႈသေၵေႃႈယဝ်ႉ ပေႃးဢမ်ႇပႃးၸႂ်ၸေႇတၼႃႇမႅတ်ႉတႃႇၸိုင်ဝႃႈ တၵ်းဢမ်ႇလႆႈဢၵျူဝ်းၵႃႈသင်ဝႃႈ ပီႈၼွင်ႉၶဝ် တွင်းလီလီၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် မိူဝ်ႈႁဝ်းၶႃႈႁဵတ်းတၢင်းလူႇၼၼ်ႉၼႃႇ လူႇသင်ၵေႃႈလီၶႃႈ၊ လူႇငိုၼ်းၵေႃႈလီၶႃႈ၊ လူႇၶဝ်ႈသၢၼ်ၵေႃႈလီၶႃႈ ၼေႃႈ၊ လူႇၶွင်ၶူဝ်း ၼေႃႈ ဢုၵ်ႉၸႃႇႁဝ်းၶႃႈ ပၼ်ပိူၼ်ႈတၢင်ႇၵေႃႉၵေႃႈလီၶႃႈ၊ ဢီႈသင်ၵေႃႈလီၶႃႈ၊ လူႇသင်ၵေႃႈလီၶႃႈ၊ တေလႆႈမီးၸႂ်ၸေႇတၼႃႇ တေလႆႈမီးၸႂ်ၸေႇတၼႃႇ ပႃးၸႂ်ၸေႇတၼႃႇ လီလီသေလႄႈလူႇၶႃႈ ပီႈၼွင်ႉၶဝ်။ ပေႃးၼႆၸိုင် ၸင်ႇတေလႆႈဢၵျူဝ်းမင်ႇၵလႃႇတၢင်းလီၶႃႈ။ တီႈသုတ်းမၼ်း တီႈသုတ်းမၼ်း ႁဝ်းၶႃႈလူႇၸိူဝ်းၼၼ်ႉၶႃႈၼေႃႈ၊ မိူၼ်ၸိူင်ႉဝႃႈ ႁဝ်းၶႃႈလူႇပၼ်ငိုၼ်းလူႇ ဢဝ်ငိုၼ်းပၼ်ငိုၼ်းလူႇ ဢမ်ႇၼၼ်ၵေႃႈ ဢဝ်ၶူဝ်းႁဝ်းၶႃႈၼေႃႈ ၶွင်ၶူဝ်းဢုၵ်ႉၸႃႇပိတ်ႉၸီး ၶူဝ်းလုင်းတၢင်းမႆႈႁဝ်းၶႃႈ လူႇပၼ်ၵူၼ်းယၢၵ်ႈၵူၼ်းၽၢၼ်ၵေႃႈလီ ၼေႃႈ၊ လူႇပၼ်ၶဝ်ၸိူဝ်းဢၼ်လူဝ်ႇၼၼ်ႉၵေႃႈလီ ၼေႃႈ။ ႁဝ်းၶႃႈဢဝ်ၶဝ်ႈသၢၼ် ၼေႃႈ ဢဝ်တၢင်းၵိၼ်တၢင်းယမ်ႉၵႂႃႇလူႇၵေႃႈလီ လူႇဢီႈသင်ၵေႃႈလီၶႃႈ။ ႁဝ်းၶႃႈလူဝ်ႇဝႆႉသတိဝႃႈ တၢင်းလူႇႁဝ်းၶႃႈၼႆႉ ပဵၼ်တၢင်းဢၼ်လူႇပၼ်ၽြႃးပဵၼ်ၸဝ်ႈႁိုဝ်၊ ပဵၼ်တၢင်းဢၼ်လူႇပၼ်ၵူၼ်းႁိုဝ် ၼႆႁဝ်းၶႃႈလူဝ်ႇ။ ပေႃးဝႃႈလူႇပၼ်ၽြႃးပဵၼ်ၸဝ်ႈ ဢမ်ႇလူႇပၼ်ၵူၼ်းၼႆၶႃႈလႃႇ တေပဵၼ်ႁိုဝ်။ ပေႃးဝႃႈႁဝ်းၶႃႈလူႇပၼ်ၵူၼ်းၵူၺ်း ဢမ်ႇလူႇၽြႃးပဵၼ်ၸဝ်ႈၼႆၶႃႈ တေပဵၼ်ႁိုဝ် ပီႈၼွင်ႉၶဝ်။ လွင်ႈတၢင်းႁဝ်းၶႃႈ ပႃးၸႂ်ၸေႇတၼႃႇမႅတ်ႉတႃႇလႄႈ လူႇတၢၼ်းၼၼ်ႉၸိုင် ႁဝ်းၶႃႈလူႇပၼ်ၵူၼ်းၼႆၵေႃႈ မိူၼ်ၸိူင်ႉၼင်ႇလူႇပၼ်ၽြႃးပဵၼ်ၸဝ်ႈၶႃႈယဝ်ႉ ပီႈၼွင်ႉၶဝ်။ လွင်ႈတၢင်းႁဝ်းၶႃႈလူႇပၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ ပဵၼ်တၢင်းဢၼ်ႁဝ်းၶႃႈလူႇပၼ်ၵူၼ်းၶႃႈယဝ်ႉ ပီႈၼွင်ႉၶဝ်။ ပေႃးၽတ်းလႆႈတူၺ်း ၵျၢမ်းၸဝ်ႈမတ်ႉထႄး မၢႆ 25 35 တေႃႇ 40 ၼၼ်ႉ ႁဝ်းၶႃႈတေလႆႈႁၼ်ၶႃႈ မီးတၢင်းယၢဝ်းၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈဢဝ်တီႈပွတ်းမၼ်းၶႃႈၼေႃႈ။ ၵျၢမ်းၸဝ်ႈမတ်ႉထႄး မၢႆ 25 35 တေႃႇ 40။ လွင်ႈမၼ်းၸမ်ႉဝႃႈ မိူဝ်ႈဢၼ်ၵဝ်တွင်ႉမႆႈၼမ်ႉ သူလဵင်ႉလူၵဝ်ဢေႃႈ၊ မိူဝ်ႈဢၼ်ၵဝ်ယၢၵ်ႇၼမ်ႉၼၼ်ႉ သူပၼ်ၼမ်ႉၵိၼ်ၵဝ်ဢေႃႈ၊ မိူဝ်ႈဢၼ်ၵဝ်ပဵၼ်ၶႅၵ်ႇၼၼ်ႉ သူႁဵတ်းဝတ်ႉၶႅၵ်ႇဢေႃႈ၊ မိူဝ်ႈဢၼ်ၵဝ်ဢမ်ႇမီးၶူဝ်းၼုင်ႈၼၼ်ႉ သူပၼ်ၵဝ်ၼုင်ႈဢေႃႈ၊ မိူဝ်ႈဢၼ်ၵဝ်မီးတၢင်းၶႆႈတၢင်းပဵၼ်ၼၼ်ႉ သူမႃးလူမႃးတူၺ်းၵဝ်ဢေႃႈ၊ မိူဝ်ႈဢၼ်ၵဝ်မီးၼႂ်းထွင်ႇၼၼ်ႉ သူမႃးတီႈၵဝ်ဢေႃႈ။ ၵဝ်ဝႃႈတီႈသိုဝ်ႈတီႈသႂ်သမ်ႉ ၵႃႈၼင်ႇဢၼ်သူႁဵတ်း တီႈသေၵေႃႉသေၵူၼ်း ဢၼ်လဵၵ်ႉသေပိူၼ်ႈ ၼႂ်းၼွင်ႉၵဝ်ၸိူဝ်းၼၼ်ႉ ပဵၼ်တၢင်းဢၼ်သူႁဵတ်းတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈ။ ၶေႃႈၵႂၢမ်းၼႆႉ ၶေႃႈၵႂၢမ်းတီႈလိုၼ်းသုတ်း ႁဝ်းၶႃႈႁပ်ႉဢဝ် တွင်းဝႆႉလီလီ။ ၼႆႉပဵၼ်ၸဝ်ႈယေႇသုဝႃႈၶႃႈ။ ၸဝ်ႈယေႇသုဝႃႈ မၼ်းၸဝ်ႈဝႃႈၸိူင်ႉႁိုဝ်လႃႇ။ မၼ်းၸဝ်ႈဝႃႈ မိူဝ်ႈဢၼ်မၼ်းၸဝ်ႈတွင်ႉမႆႈၼၼ်ႉ ႁဝ်းၶႃႈလဵင်ႉမၼ်းၸဝ်ႈၶႃႈဝႃႈ။ မိူဝ်ႈမၼ်းၸဝ်ႈယၢၵ်ႇၼမ်ႉၼၼ်ႉ ႁဝ်းၶႃႈပၼ်ၼမ်ႉၵိၼ်မၼ်းၸဝ်ႈၶႃႈဝႃႈ။ မိူဝ်ႈမၼ်းၸဝ်ႈပဵၼ်ၶႅၵ်ႇၼၼ်ႉ ႁဝ်းၶႃႈႁဵတ်းဝၢတ်ႈၶႅၵ်ႇတီႈမၼ်းၸဝ်ႈၶႃႈဝႃႈ။ မိူဝ်ႈမၼ်းၸဝ်ႈဢမ်ႇမီးၶူဝ်းၼုင်ႈတၢင်းမႆႈၼၼ်ႉၵေႃႈ ႁဝ်းၶႃႈပၼ်ၶူဝ်းၼုင်ႈတီႈမၼ်းၶႃႈဝႃႈ။ မိူဝ်ႈဢၼ်မၼ်းမီးတၢင်းၶႆႈတၢင်းပဵၼ်ၼၼ်ႉၵေႃႈ ႁဝ်းၶႃႈၵႂႃႇလူၵႂႃႇတူၺ်းၵႂႃႇၸႂ်းမၼ်းၸဝ်ႈၶႃႈဝႃႈ။ မိူဝ်ႈမၼ်းမီးၼႂ်းထွင်ႇၼၼ်ႉၵေႃႈဝႃႈ ႁဝ်းၶႃႈမႃးၵႃႈတီႈမၼ်းၼႃႇဝႃႈၼေႃႈ။ ၵမ်းၼႆႉၶဝ်ထၢမ်ၶႃႈ ႁဝ်းၶႃႈႁၼ်ၸဝ်ႈႁဝ်းတူၵ်းထွင်ႇမႃးလႄႈ ႁဝ်းၶႃႈႁၼ်ၸဝ်ႈႁဝ်းတုၵ်ႉၶၶၢၼ်ၸႂ် ဢမ်ႇမီးတၢင်းၵိၼ် ဢမ်ႇမီးတၢင်းၼုင်ႈတၢင်းမႆႈ ယူႇၵႃႈၼႂ်းႁူင်းယႃ ယူႇၵႃႈၼႂ်းထွင်ႇမိူဝ်ႈလႂ်ၶႃႈလႃႇ။ ပေႃးဝႃႈၸိူင်ႉၼၼ်ၸိုင်ဝႃႈ ၸဝ်ႈယေႇသုသမ်ႉဝႃႈလႃႇ ၵဝ်ဝႃႈတီႈသိုဝ်ႈတီႈသႂ်သမ်ႉ ၵႃႈၼင်ႇဢၼ်သူႁဵတ်းတီႈသေၵေႃႉသေၵူၼ်း ဢၼ်လဵၵ်ႉသေပိူၼ်ႈ ၼႂ်းၼွင်ႉၵဝ်ၸိူဝ်းၼၼ်ႉ ပဵၼ်တၢင်းဢၼ်သူႁဵတ်းတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈၶႃႈ ပီႈၼွင်ႉၶဝ်ၼႆႉ။ လွင်ႈတၢင်းႁဝ်းၶႃႈႁဵတ်းပၼ်ပိူၼ်ႈတၢင်ႇၵေႃႉ ႁဵတ်းပၼ်ၶဝ်ၸိူဝ်းဢၼ်လဵၵ်ႉဢၼ်လွႆႉဢၼ်ၽၢၼ် ဢၼ်တုၵ်ႉၶယၢပ်ႇၸႂ် ၸိူဝ်းၼၼ်ႉပဵၼ်တၢင်းဢၼ်ႁဝ်းၶႃႈႁဵတ်းပၼ်ၽြႃးပဵၼ်ၸဝ်ႈယဝ်ႉၶႃႈဝႃႈ ပီႈၼွင်ႉၶဝ် တွင်းလီလီၶႃႈ။ မိူၼ်ၼင်ႇဝႃႈ ႁဝ်းၶႃႈဢဝ်ၶဝ်ႈသၢၼ်ဢွၼ်ႇၵွၵ်းၼိုင်ႈ ၵႂႃႇပၼ်ၶဝ်ၸိူဝ်းဢမ်ႇမီးၶဝ်ႈၵိၼ်ၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈလဵင်ႉလူၽြႃးပဵၼ်ၸဝ်ႈယဝ်ႉ။ မိူၼ်ၸိူင်ႉၼင်ႇႁဝ်းၶႃႈဢဝ်ၶူဝ်းႁဝ်းၶႃႈၽိုၼ်ၼိုင်ႈ ၵႂႃႇပၼ်ၶဝ်ၸိူဝ်းဢမ်ႇမီးၶူဝ်းၼုင်ႈၼၼ်ႉၼႃႇ ဢၼ်ၽၢၼ်ၼႃႇ ဢမ်ႇမီးၶူဝ်းၼုင်ႈၼၼ်ႉၼႃႇ ႁဝ်းၶႃႈပၼ်ၶူဝ်းၼုင်ႈႁဝ်းၶႃႈၽိုၼ်ၼိုင်ႈၼႆၵေႃႈ မိူၼ်ၼင်ႇႁဝ်းၶႃႈပၼ်ၽြႃးပဵၼ်ၸဝ်ႈယဝ်ႉၶႃႈဝႃႈ ပီႈၼွင်ႉၶဝ်။ ဢၼ်ၼႆႉၶႃႈၼေႃႈ မိူၼ်ၵူၼ်းတုၵ်ႉၶၶၢၼ်ၸႂ်ယၢပ်ႇၸိူဝ်းၼႃႇ ယူႇၼႂ်းႁူင်းယႃ ယူႇၼႂ်းသေႇယုင်ႇၼေႃႈ ဢူဝ်ႈ မီးပီႈမီးၼွင်ႉ တုၵ်ႉၶၶၢၼ်ၸႂ်ယၢပ်ႇၸႂ် ႁဝ်းၶႃႈၵႂႃႇၸွႆႈတူၺ်း ၵႂႃႇၸႂ်ႈ ၵႂႃႇပၼ်ႁႅင်းၼေႃႈ ၵႂႃႇၸွႆႈၵႂႃႇထႅမ်ပၼ် ၼၼ်ႉၸိုင် မိူၼ်ၸိူင်ႉၼင်ႇႁဝ်းၶႃႈၵႂႃႇလူၵႂႃႇတူၺ်း ၵႂႃႇပၼ်ႁႅင်းၸဝ်ႈယေႇသု ၶႃႈယဝ်ႉဝႃႈ ပီႈၼွင်ႉၶဝ်။ ဢၼ်ၼႆႉပဵၼ်တၢင်းသွၼ်ႁဝ်းၶႃႈ။ ႁဝ်းၶႃႈလူဝ်ႇႁူႉဝႃႈ ဢူဝ်ႈ ၵဝ်ၶႂ်ႈလဵင်ႉၸဝ်ႈယေႇသုၼေႃႈ ၵဝ်ၶႂ်ႈပၼ်ၶူဝ်းၼုင်ႈတၢင်းမႆႈတီႈၸဝ်ႈယေႇသု ၵဝ်ၶႂ်ႈပၼ်တၢင်းလူႇတီႈၸဝ်ႈယေႇသု ၵဝ်ၶႂ်ႈလူႇဢၼ်ၼၼ်ႉဢၼ်ၼႆႉပၼ်ၸဝ်ႈယေႇသု ဝႃႈၼႆၸိုင် ဢဝ်ၵႂႃႇလူႇပၼ် ဢဝ်ၵႂႃႇႁဵတ်းပၼ် တီႈၶဝ်ၸိူဝ်းဢၼ်လူဝ်ႇၸိူဝ်းၼၼ်ႉၼႃႇ။ မိူၼ်ၸိူင်ႉၼင်ႇတူဝ်မၼ်းလႄႈ ၵူၼ်းပၢႆႈၽေးၼမ်ၼႃႇ ဢမ်ႇမီးတီႈယူႇ ဢမ်ႇမီးၶူဝ်းၼုင်ႈတၢင်းမႆႈ ဢမ်ႇမီးတၢင်းၵိၼ်တၢင်းၶူပ်း မီးၼမ်ၼႃႇ။ ဢၼ်ႁဝ်းၶႃႈၵႂႃႇၸွႆႈၵႂႃႇထႅမ်ၶဝ် ၵႂႃႇလဵင်ႉၵႂႃႇလူၶဝ် ၵႂႃႇပၼ်ၶဝ်ၸိူဝ်းၼၼ်ႉၸိုင် တၢင်းၸွႆႈတၢင်းထႅမ်ၸိူဝ်းၼၼ်ႉၸိုင် တၢင်းလူႇတၢင်းတၢၼ်းႁဝ်းၶႃႈၸိူဝ်းၼၼ်ႉၸိုင် မိူၼ်ၸိူင်ႉၼင်ႇႁဝ်းၶႃႈႁဵတ်းပၼ်တီႈၽြႃးပဵၼ်ၸဝ်ႈယဝ်ႉ ပီႈၼွင်ႉၶဝ်။ တွင်းလီလီၶႃႈ။ ဢၼ်ၼႆႉပဵၼ်တၢင်းလူႇဢၼ်ထုၵ်ႇၸႂ်မႅၼ်ႈၸႂ်ၽြႃးပဵၼ်ၸဝ်ႈ၊ တၢင်းလူႇဢၼ်ၽြႃးပဵၼ်ၸဝ်ႈၵဵၵ်ႉ၊ တၢင်းလူႇဢၼ်ၽြႃးပဵၼ်ၸဝ်ႈႁပ်ႉ၊ တၢင်းလူႇဢၼ်ၽြႃးပဵၼ်ၸဝ်ႈၶိုၼ်းတေပၼ်မင်ႇၵလႃႇယႂ်ႇယႂ်ႇၼမ်ၼမ် တီႈႁဝ်းၶႃႈၶႃႈ။ ပီႈၼွင်ႉၶဝ် ၵွပ်ႈပိူဝ်ႈၼႆ မိူဝ်ႈၼႆႉ ၶႂ်ႈလႆႈပဵၼ်ပၼ်ဢဵၼ်ပၼ်ႁႅင်း ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၶႃႈၼေႃႈ။ ႁဝ်းၶႃႈ ထုၵ်ႇလီႁူႉ တၢင်းလူႇ ဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ။ ႁဝ်းၶႃႈဢွၼ်ၵၼ်ပၼ်တၢင်းလူႇတၢင်းတၢၼ်းႁဝ်းၶႃႈ ဢၼ်ထုၵ်ႇၸႂ်ၽြႃးပဵၼ်ၸဝ်ႈ ၵူႈၵေႃႉသေၵမ်း ဝႃႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶႃႈယူႇၶႃႈ။ ဢႃႇမဵၼ်ႇ။